မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈသၢႆၶႄးပိူၼ်ႇ ဢၼ်မီးယူႇတႂ်ႈၼမ်ႉပၢင်ႇလၢႆႇ။ မိူဝ်ႈဝၼ်းထီႉ 20 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢီႇရၢၼ်ႇ လွၵ်ႇငိုတ်ႈဝႃႈ တေၵႅတ်းသၢႆၶႄးပိူၼ်ႇဢၼ်ၼႆႉ သင်ၸိူဝ်ႉၼင်ႇဝႃႈ ၵႅတ်းပေႃးဝႃႈၼႆၸိုင် မၼ်းတေၸၢင်ႈႁဵတ်းႁႂ်ႈတိူဝ်ႉၶိူၵ်ႈဢိၼ်ႇထႃႇၼႅတ်ႉ တူဝ်ႈတင်းလူၵ်ႈလုမ်ႈၾႃႉၼႆၶႃႈဢေႃႈ။ သၢႆၶႄးပိူၼ်ႇၼႆႉ လမ်ႇလွင်ႈ လွင်ႈယႂ်ႇၸိူင်ႉႁိုဝ်ၼႆ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်းၶႃႈ။ ဢမ်ႇလီၵပ်းလီတႅၵ်ႈ သင်ၸိူဝ်ႉၼင်ႇဝႃႈ ၺႃးၵႅတ်းၵႂႃႇပေႃးဝႃႈၼႆၸိုင်ၼႆ ၼင်ႇႁိုဝ်ႁဝ်းၶႃႈတေၸၢင်ႈမီးဢိၼ်ႇထႃႇၼႅတ်ႉၸႂ်ႉၼၼ်ႉ မီးလွၵ်းလၢႆးသင်ၸိူင်ႉႁိုဝ်ၼႆၼေႃႈ ႁဝ်းမႃးထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းတွၼ်ႈထီႉ 1 ၶႃႈ။ တေလႆႈဝႃႈပဵၼ်ပၼ်ႁႃပတိၶၢတ်ႈ လွင်ႈၶဵင်ႈၶႅင် ဢၼ်ၵိူတ်ႇၶိုၼ်ႈတၢင်းပွတ်းဝၼ်းဢွၵ်ႇၵၢင်ၶႃႈၼေႃႈ။ တေႃႇပေႃးႁွတ်ႈထိုင်ဝၼ်းထီႉ 20 ၼႆႉၵေႃႈ သၢႆငၢႆငဝ်းလၢႆးမၼ်းၼႆႉ ဢမ်ႇပႆႇဢူၼ်ႈလူင်းမႃးယဝ်ႉၵူၺ်းသေဢမ်ႇၵႃးၼႆ ယင်းတိူဝ်းမီးလွင်ႈၶဵင်ႈၶႅင်မႃးထႅင်ႈ ႁဵတ်းၸိူင်ႉၼႆႁေလႄႈ ႁဵတ်းႁႂ်ႈလၢႆၵေႃႉလၢႆၵူၼ်း လၢႆပႃႈလၢႆၾၢႆႇ ၼႂ်းလူၵ်ႈလုမ်ႈၾႃႉလူင်ၼႆႉ ဢွၼ်ၵၼ်ပၵ်းတႃပႂ်ႉတူၺ်းယူႇ ၼင်ႇၶိုတ်းၶိုတ်းၸမ်ၸမ်ယဝ်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ သၢႆၶႄးပိူၼ်ႇတႂ်ႈပၢင်ႇလၢႆႇၼႆႉ မၼ်းလမ်ႇလွင်ႈလႃႇ ပေႃးဝႃႈၼႆၸိုင်ၼႆ တေလႆႈဝႃႈပဵၼ်ႁူဝ်ၸႂ်ၶွင်ၶေႃႈမုၼ်းလူၵ်ႈလုမ်ႈၾႃႉၵေႃႈဝႃႈလႆႈၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ႁူဝ်ပၢၵ်ႇလႂ် 95 တေႃႇထိုင် 99% ၶွင်ၶေႃႈမုၼ်းဢိၼ်ႇထႃႇၼႅတ်ႉ တူဝ်ႈတင်းလူၵ်ႈလုမ်ႈၾႃႉ ဢမ်ႇဝႃႈတေပဵၼ်ဢီးမေး ဝႃႈၵၢၼ်ဢူၼ်းငိုၼ်း ၵၢၼ်လွႆးငိုၼ်း ၵၢၼ်သိုပ်ႇၾူၼ်း ဝီႇတီႇဢူဝ်ႇၶေႃး ၵၢၼ်ၵဵပ်းၶေႃႈမုၼ်းၶၢဝ်း လႄႈတင်း AI လႄႈၸိူဝ်းၼႆႉၼႆႉၶႃႈၼႃ မၼ်းလႅၼ်ႈလတ်းၽၢတ်ႇ သၢႆၶဝ်ႁွင်ႉဝႃႈ သၢႆၾၢႆႇပႃႇဢွပ်ႉတိၵ်ႉ တႂ်ႈပၢင်ႇလၢႆႇၼႆႉယဝ်ႉၼႆၶႃႈဢေႃႈ။ မၼ်းဢမ်ႇၸႂ်ႈလႆႈဝႃႈ လုၵ်ႉမႃးတီႈလၢဝ်ထဵမ် ၼိူဝ်ၵၢင်ႁၢဝ် ၸိူင်ႉၼင်ႇတီႈဢၼ်ႁဝ်းၶႃႈ ပွင်ႇၸႂ်ၶဝ်ႈၸႂ်ၵၼ် ႁဵတ်းၸိူင်ႉၼႆၼႃ ပွင်ႇဝႃႈမၼ်းလႅၼ်ႈတႂ်ႈၼမ်ႉပၢင်ႇလၢႆႇ ဢၼ်ဝႃႈၼၼ်ႉၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၼႃ ႁိမ်းႁွမ်းဝွင်ႇၵႅပ်ႈ ႁေႃးမုတ်ႉ လႄႈတင်းပၢင်ႇလၢႆႇလႅင်ၼၼ်ႉ မၼ်းပဵၼ်ပိုၼ်ႉတီႈႁူမ်ႈၶွင်သၢႆၶႄးပိူၼ်ႇ ဢၼ်ၵၢႆႇၸူးဝူင်ႈၵၢင် ယူးရူပ်ႉ ဢေးသျႃး လႄႈ ဢႅပ်ႉၾရိၵႃးၼႆဢေႃႈ။ မီးသၢႆလမ်ႇလွင်ႈဝၢင်းယူႇတၢင်းပွတ်းတွၼ်ႈၼႆႉ 17 တေႃႇထိုင် 20 သဵၼ်ႈၼႆၶႃႈဢေႃႈၼႃ။ ဢေႃႈ ၵွပ်ႈၼၼ်လႄႈ ၼႂ်းသၢႆငၢႆငဝ်းလၢႆး လွင်ႈၶဵင်ႈၶႅင်ဢၼ်ၵိူတ်ႇၶိုၼ်ႈပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆ တၢင်းၾၢႆႇဢီႇရၢၼ်ႇၼေႃႈ ၶဝ်ၼႆႉၵေႃႈလႆႈ လွၵ်ႇငိုတ်ႈၼၼ်ႉၼႃႇၼေႃႈ ဝႃႈၶဝ်တေမီးလွင်ႈပိုတ်ႇတိုၵ်း ဢမ်ႇၼၼ်ၵေႃႈ ၵႅတ်းပႅတ်ႈသၢႆၶႄးပိူၼ်ႇ တႂ်ႈၼမ်ႉ ၼႂ်းပွတ်းတွၼ်ႈဝွင်ႇၵႅပ်ႈႁေႃးမုတ်ႉၼႆၶႃႈ။ ပိုၼ်ႉတီႈတီႈၼၼ်ႈသမ်ႉၼႆႉ တေလႆႈဝႃႈပဵၼ်ပိုၼ်ႉတီႈဢၼ်ၼမ်ႉတိုၼ်ႈၼႃႇ ပီႈၼွင်ႉႁဝ်း။ တၢင်းလိုၵ်ႉမၼ်းၼႆႉ တေလိုၵ်ႉမွၵ်ႈ 60 မဵတ်ႉၵႃႈၼၼ်ႉၵူၺ်းၶႃႈ။ တႃႇတေၵႂႃႇႁဵတ်းႁၢႆႉပႅတ်ႈ ဢမ်ႇဝႃႈတေပဵၼ်ပွႆႇမၢၵ်ႇႁႃႉ သူင်ႇၽူႈမီးပုၼ်ႈၽွၼ်းၶဝ် လမ်ၼမ်ႉၵႂႃႇၵႅတ်းသၢႆမၼ်းႁႃႉၼႆၵေႃႈ မၼ်းႁဵတ်းလႆႈငၢႆႈၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ ၸုမ်းႁူႇတီႇ ဢၼ်တူင်ႉၼိုင်ယူႇတၢင်းပွတ်းတွၼ်ႈပၢင်ႇလၢႆႇလႅင် လႆႈႁူႉဝႃႈ ၸုမ်းႁူႇတီႇၼႂ်းယေႇမႅၼ်ႇၶဝ် ဢၼ်ပဵၼ်ဢူၺ်းလီၵၼ်တင်းဢီႇရၢၼ်ႇၼၼ်ႉၼႃ ၶဝ်ၵေႃႈယၢမ်ႈမီးပိုၼ်း ယၢမ်ႈႁဵတ်းႁၢႆႉ ဢၼ်ပဵၼ်သၢႆၶႄးပိူၼ်ႇ ၼႂ်းပၢင်ႇလၢႆႇလႅင်မႃးယဝ်ႉၼေႃႈ မိူဝ်ႈၽွင်းပီ 2024 ၼၼ်ႉၼႆဢေႃႈ။ မိူဝ်ႈလဵဝ်ၶဝ်ၼႆႉၵေႃႈ ယင်းတိုၵ်ႉမီးလွင်ႈတူင်ႉၼိုင်ပိုတ်ႇတိုၵ်းႁိူဝ်းၼႂ်းပိုၼ်ႉတီႈၶႃႈ။ ၵေႃႈယိင်ႈၶႅၼ်းႁဵတ်းႁႂ်ႈလၢႆပႃႈလၢႆၾၢႆႇၼႆႉ တိူဝ်းမီးလွင်ႈမႆႈၸႂ်ဝႃႈ ၵူဝ်မၼ်းမီးလွင်ႈတူင်ႉၼိုင် ၸိူင်ႉၼၼ်ထႅင်ႈၼေႃႈ မိူၼ်ၸိူင်ႉၼင်ႇဝႃႈ ႁဵတ်းႁၢႆႉယႃႉလူႉ သၢႆၶႄးပိူၼ်ႇဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ ၽွၼ်းတုမ်ႉယွၼ်ႈၶႃႈ ဢိၼ်ႇထႃႇၼႅတ်ႉလူၵ်ႈလူမ်ႉၶႃႈ ပီႈၼွင်ႉ။ ၶေႃႈထီႉၼိုင်ႈၶႃႈၼႃ လွင်ႈတိတ်းတေႃႇၵပ်းသိုပ်ႇၵပ်းသၢၼ်ၵၼ်ၵေႃႈ ၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈၼႆၼေႃႈ။ ဢိၼ်ႇထႃႇၼႅတ်ႉတီႈၼႂ်းဢေးသျႃး လႄႈတင်းယူးရူပ်ႉၼႆႉ မၼ်းတေထိူင်းလူင်းၶႃႈ ထိူင်းလူင်း ထွမ်ႇၵႂၢမ်းဝႃႈ တူၺ်းဝီႇတီႇဢူဝ်ႇဝႃႈသင်ဝႃႈၵေႃႈ မၼ်းတေပၼ်ႇ ပၼ်ႇ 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 ႁဵတ်းၼႆၼႃ။ မၢင်တီႈ မၢင်တီႈၵေႃႈ ထိုင်ၶၼ်ႈတီႈဝႃႈ ဢမ်ႇၸၢင်ႈၸႂ်ႉတိုဝ်းဢိၼ်ႇထႃႇၼႅတ်ႉၵေႃႈ ၸၢင်ႈပဵၼ်လႆႈ။ ၶေႃႈထီႉသွင်ၶႃႈ ပိူင်ၵၢၼ်ငိုၼ်း ဢမ်ႇဝႃႈတေပဵၼ်ၵၢၼ်ဢူၼ်းငိုၼ်း တီႈၼိုင်ႈလႄႈတီႈၼိုင်ႈ မိူင်းၼိုင်ႈလႄႈမိူင်းၼိုင်ႈ သူႇၸူးၵၼ် ဢၼ်ၶဝ်ဝႃႈ SWIFT ၼႆၼၼ်ႉၶႃႈၼႃ။ ပေႃးယဝ်ႉၵေႃႈ လွၵ်းၵၢတ်ႇႁုၼ်ႈလႄႈ ၸိူဝ်းၼႆႉၵေႃႈ ၸၢင်ႈလႆႈၵိုတ်းၵႂႃႇၼႆဢေႃႈ။ ၶေႃႈထီႉသၢမ်ၶႃႈ တႃႇတေမႄးၼႆႉတႄႉၵေႃႈ လႅပ်ႈတေဢမ်ႇငၢႆႈၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပိုၼ်ႉတီႈတီႈၼၼ်ႈၼၼ်ႉၼႆႉ မၼ်းသမ်ႉမီးဝႆႉပၢင်တိုၵ်း ၸွင်ႇမႅၼ်ႈၶႃႈႁိုဝ်။ တေလႆႈဝႃႈပဵၼ်ပၼ်ႁႃယႂ်ႇလူင်ၵေႃႈဝႃႈလႆႈၼႆၶႃႈဢေႃႈ။ ပေႃးဝႃႈမၼ်းပဵၼ်တီႈဢၼ်ပဵၼ်ပၢင်တိုၵ်းၵၼ်ၼႆ ၶိူဝ်းဢၼ်မႄးၶႄးပိူၼ်ႇၼႆႉၵေႃႈ ဢမ်ႇၸၢင်ႈၶဝ်ႈၵႂႃႇႁဵတ်းၵၢၼ်လႆႈတဵမ်တီႈၼႃ။ ယွၼ်ႉၵွပ်ႈပိူဝ်ႈၶဝ်ၵေႃႈၵူဝ်မိူၼ်ၵၼ်ၼေႃႈ ၵူဝ်ထုၵ်ႇၺႃးပိုတ်ႇတိုၵ်းႁႃႉ ဢမ်ႇၼၼ်ၵေႃႈ ၵူဝ်ပွႆႇမၢၵ်ႇသႂ်ႇႁႃႉ ႁဵတ်းၼႆ။ သင်ၸိူဝ်ႉၼင်ႇဝႃႈ ဢီႇရၢၼ်းၶဝ် မီးလွင်ႈတတ်းၶၢတ်ႇသၢႆဢၼ်ၼႆႉတႄႉတႄႉ ပေႃးဝႃႈၼႆၸိုင်ၼႆ တႃႇတေလႆႈပွၵ်ႈၶိုၼ်းၸႂ်ႉတိုဝ်း ဢိၼ်ႇထႃႇၼႅတ်ႉ ဝႃႈသင်ဝႃႈၸိူင်ႉၼႆတႄႉ လႅပ်ႈတေလႆႈပႂ်ႉၶၢဝ်းတၢင်းႁိုင်ယူႇၼႆဢေႃႈ။ ၶၢဝ်းတၢင်းႁိုင်လၢႆလိူၼ် ၵႃႈႁိုဝ်တႄႉၵေႃႈဢမ်ႇႁူႉၼေႃႈ။ မၼ်းၵေႃႈလူဝ်ႇလႆႈပႂ်ႉ ၽူႈမီးပုၼ်ႈၽွၼ်းၶဝ် ၵႂႃႇသွမ်ႈၵႂႃႇမႄး ဝႃႈသင်ဝႃႈၸိူင်ႉၼႆၼႆဢေႃႈ။ ၵမ်းၼႆႉ မႃးတူၺ်းထႅင်ႈတွၼ်ႈၼိုင်ႈၶႃႈ ဢၼ်ပဵၼ်ပရူဝ်ႇၵျႅၵ်ႉယႂ်ႇၶွင် ၶွမ်ႇပၼီႇ မႄႇတႃႇ ၾဵတ်ႉပုၵ်ႉၼႆႉၵေႃႈ လႆႈပိုၼ်ၽၢဝ်ႇၵိုတ်းၶူင်းၵၢၼ် 2Africa သၢႆၶႄးပိူၼ်ႇ တီႈယၢဝ်းတီႈသုတ်း ၼႂ်းသုၼ်ႇပွတ်းတွၼ်ႈ ဢၼ်လတ်းၽၢၼ်ႇဢၢဝ်ႇပိူဝ်းသျႃးယဝ်ႉ ယွၼ်ႉၵွပ်ႈပိူဝ်ႈဝႃႈ မႆႈၸႂ်လွင်ႈႁူမ်ႇလူမ်ႈၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ သဵၼ်ႈတၢင်းလိူၵ်ႈတင်ႈ ဢၼ်ၶႃႈလူး ၸွင်ႇမီးၶႃႈႁႃႉ။ ဢမ်ႇလီၵပ်းလီတႅၵ်ႈ သင်ၸိူဝ်ႉၼင်ႇ ဢီႇရၢၼ်းၶဝ် မီးလွင်ႈပိုတ်ႇတိုၵ်း ဢမ်ႇၼၼ်ၵေႃႈ ၵႅတ်းပႅတ်ႈသၢႆၶႄးပိူၼ်ႇ တီႈတၢင်းပွတ်းတွၼ်ႈၼၼ်ႉတႄႉ ပေႃးဝႃႈၼႆၸိုင်ၼႆ မီးယူႇၶႃႈ။ သဵၼ်ႈတၢင်းလိူၵ်ႈၵေႃႈ ၼၼ်ႉတႄႉၵေႃႈ ပဵၼ် လၢဝ်ထဵမ် Starlink ဢၼ်ဝႃႈၼၼ်ႉယဝ်ႉၶႃႈဢေႃႈ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ မၢင်တီႈမၢင်တွၼ်ႈ ပိူၼ်ႈၵေႃႈဢဝ် Starlink ၼႆႉမႃးၸႂ်ႉၶႃႈ။ ႁဝ်းၶႃႈၸႂ်ႉတိုဝ်း လႅင်းဢိၼ်ႇထႃႇၼႅတ်ႉ ဢၼ်လုၵ်ႉမႃးတီႈၼိူဝ်ၾႃႉလႆႈ လူၺ်ႈတီႈဢမ်ႇလႆႈပႂ်ႉသၢႆဢိၼ်ႇထႃႇၼႅတ်ႉ ဢၼ်လုၵ်ႉမႃးတီႈၼႂ်းတႂ်ႈပၢင်ႇလၢႆႇ ၸိူင်ႉၼႆၶႃႈဢေႃႈၼေႃႈ။ လႆႈႁူႉဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ Starlink ၶဝ်ၼႆႉ မီးလၢဝ်ထဵမ်ယူႇမွၵ်ႈ 6000 ဢၼ်ၶႃႈ။ ပေႃးယဝ်ႉၵေႃႈ ႁၢင်ႈႁႅၼ်းတီႈတေတႄႇၸႂ်ႉ ၸိၼ်း 3 ၼႂ်းပီ 2026 ၼႆႉ ၸိူင်ႉၼႆဢေႃႈ။ မိူၼ်ၸိူင်ႉၼင်ႇ ပိုၼ်ႉတီႈၼိူဝ်ၵုၼ်ႁႃႉ ပိုၼ်ႉတီႈမၢင်တီႈမၢင်တွၼ်ႈၼႆႉ ၶဝ်ၵေႃႈဢဝ်လၢဝ်ထဵမ် Starlink ၼႆႉ မႃးၸႂ်ႉတိုဝ်းမိူၼ်ၵၼ်ၶႃႈ။ ၵူၺ်းၵႃႈဝႃႈ ၶေႃႈယုပ်ႈယေႃးမၼ်းသမ်ႉၼႆၼေႃႈ ဢိၼ်ႇထႃႇၼႅတ်ႉ ဢၼ်လုၵ်ႉမႃးတီႈလၢဝ်ထဵမ် တူဝ်ႈတၢင်းလူၵ်ႈလုမ်ႈၾႃႉ ၼႂ်းပီ 2026 ၼႆႉၶႃႈၼႃႇ ယင်းဢေႇလိူဝ်သေ သၢႆၶႄးပိူၼ်ႇ သဵၼ်ႈလဵဝ်ထိုင် 175 ပုၼ်ႈလူးၵွၼ်ႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈႁဝ်းၶႃႈၸႂ်ႉဢိၼ်ႇထႃႇၼႅတ်ႉ ဢၼ်လုၵ်ႉမႃးတီႈလၢဝ်ထဵမ်ၼႆႉ ႁဝ်းၵေႃႈၸႂ်ႉၼႅတ်ႉလႆႈယူႇ ၵူၺ်းၵႃႈဝႃႈ မၼ်းတေလႆႈသူင်ႇၶေႃႈၵႂၢမ်းမႅင်ႇပၼ်ၵၼ် ၸိူင်ႉၼၼ်ၵူၺ်းၼေႃႈ။ မၼ်းၸၢင်ႈၸႂ်ႉတိုဝ်းဢိၼ်ႇထႃႇၼႅတ်ႉ ၼင်ႇတဵမ်တဵမ်ထူၼ်ႈထူၼ်ႈ မိူၼ်ၼင်ႇဝႃႈ ထွမ်ႇၽဵင်းၵႂၢမ်းႁႃႉ တူၺ်းဝီႇတီႇဢူဝ်ႇႁႃႉ ၵဵပ်းၶေႃႈမုၼ်းၼၵ်းၼၵ်းႁႃႉ ဢိၼ်ႇထႃႇၼႅတ်ႉဝႆးဝႆးႁႃႉ လၢႆၸိူဝ်းၼၼ်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ လႆႈႁူႉဝႃႈ မိူဝ်ႈလဵဝ် ၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵေႃႈၶတ်းၸႂ်ႁႃသဵၼ်ႈတၢင်းထႅင်ႈတၢင်ႇသဵၼ်ႈ ႁဵတ်းၸိူင်ႉၼႆၼႃႇ။ မိူဝ်ႈႁူႉဝႃႈ သၢႆငၢႆငဝ်းလၢႆး ပွတ်းဝၼ်းဢွၵ်ႇၵၢင်ၶႃႈၼေႃႈ ဢထိၵပိူင်လူင်မၼ်းၼႆႉတႄႉၵေႃႈ တီႈပၢင်ႇလၢႆႇလႅင်လႄႈ တီႈဝွင်ႇၵႅပ်ႈႁေႃးမုတ်ႉၼႆႉ မၼ်းၸၢင်ႈပဵၼ်ၽေး မၼ်းဢမ်ႇလွတ်ႈၽေးယဝ်ႉၼႆၵေႃႈ လူၵ်ႈလုမ်ႈၾႃႉၶဝ်ၼႆႉၵေႃႈ ႁၢင်ႈႁႅၼ်းတီႈတေဢဝ်သဵၼ်ႈတၢင်းၵႂႃႇထႅင်ႈသဵၼ်ႈတၢင်းတၢင်ႇတီႈ ၸိူင်ႉၼႆၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၵေႃႈ ၵၢၼ်လၢၵ်ႈသၢႆၶႄးပိူၼ်ႇၼႆႉ ဢၼ်လတ်းၽၢၼ်ႇၵႂႃႇတၢင်းသမုတ်ႉတရႃႇဢႃႇတိၵ်ႉ ပိူဝ်ႈတႃႇတေၵၢႆႇၸူးဢေးသျႃး လႄႈတင်းယူးရူပ်ႉ လူၺ်ႈတီႈဢမ်ႇလတ်းၽၢၼ်ႇတၢင်းပွတ်းဝၼ်းဢွၵ်ႇၵၢင် ႁဵတ်းၼႆၼႆႉ ပီႈၼွင်ႉ။ ဢေႃႈၶႃႈ ၵေႃႈသၢႆငၢႆငဝ်းလၢႆးမၼ်းၼႆႉတႄႉၵေႃႈ ပဵၼ်ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ဢိၼ်ႇတိတ်ႉၼႆႉၼေႃႈ တၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈယႃႇပေတူၵ်းၸႂ်ႁႅင်းၼင်ႇၵဝ်ႇၶႃႈၼေႃႈ။ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ မၼ်းမီးႁဝ်းၵေႃႉလဵဝ်ၼႆၶႃႈ။ ဢမ်ႇလီၵပ်းလီတႅၵ်ႈ သင်ၸိူဝ်ႉၼင်ႇဝႃႈ ဢီႇရၢၼ်းၶဝ်မီးလွင်ႈပွႆႇမၢၵ်ႇသႂ်ႇ ဢမ်ႇၼၼ်ၵေႃႈ ယႃႉလူႉၵွႆပႅတ်ႈတႄႉ ပေႃးၼႆ မၼ်းတေႁဵတ်းႁႂ်ႈလူၵ်ႈလုမ်ႈၾႃႉႁဝ်းၶႃႈၼႆႉ ပဵၼ်ပၢႆးလၢၵ်ႇလၢႆးၵႂႃႇ မိူၼ်ၸိူင်ႉၼင်ႇ ပၢၼ်ပုမ်ႇမွၼ်ႇၼၢႆးယႃႈႁဝ်း မိူဝ်ႈၵူႈပွၵ်ႈပွၵ်ႈၼၼ်ႉၶႃႈၼၼ်ႉ တႃႇတေၵပ်းသိုပ်ႇၵပ်းသၢၼ်ၵၼ်လႆႈၵေႃႈ လႆႈသူင်ႇလိၵ်ႈၸူးၵၼ်ႁႃႉသင်ႁႃႉ ႁဵတ်းၼႆၼေႃႈ။ ၵူၺ်းၵႃႈ လႅပ်ႈတေဢမ်ႇပဵၼ်မႃးထိုင်ၶၼ်ႈၵႃႈၼၼ်ႉၼင်ႇၵဝ်ႇၶႃႈယဝ်ႉၼေႃႈ။ ယုမ်ႇယမ်ဝႃႈ လၢႆပႃႈလၢႆၾၢႆႇ ပိူၼ်ႈၵေႃႈတေႁႃလၢႆးတၢင်းဢုပ်ႇဢူဝ်းၵၼ်ယဝ်ႉၵေႃႈ ပဵၼ်လွင်ႈလီမႃးယူႇၼႃႇ မုင်ႈမွင်းၸိူင်ႉၼၼ်ၼေႃႈ ပီႈၼွင်ႉၼေႃႈ။ ယိၼ်းၸူမ်းၽူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ထွမ်ႇယဝ်ႉၵေႃႈ ယႃႇပေတူၵ်းၸႂ်ၸိူင်ႉၼင်ႇဝႃႈၼေႃႈ ၵူၺ်းၼႃႇဝႃႈ ႁူႉဝႆႉ သၢႆငၢႆငဝ်းလၢႆးဢၼ်ပဵၼ်ယူႇၼႆႉ လီလိူဝ်သေပိူၼ်ႈယဝ်ႉၼႆၶႃႈဢေႃႈ။ မႂ်ႇသုင်ၶႃႈ။